ပီႈ တႃႇပီႈၼႆႉ ၼမ်ႉၼႆႉ ယင်းၸွင်ႇႁွင်ႉ လႆႈၵိၼ်ၼမ်ႉလီၵေႃႈ ယင်းၼႆႉ ၼႆဝႃႈ တၢင်းႁူဝ်ၼမ်ႉၼႆႉ ၼမ်ႉလၼ်ႇၵိုတ်း လူၺ်ႈၵွႆလွႆၵၢၼ်ႉယူႇ ယင်းပဵၼ်ၶီႈၶႅင်ႇၶႅင်ႇဢူၼ်ႈၼႆႉ ၼႆဝႃႈ မႃးပဵၼ်ၶီႈႁိုဝ်ၵေႃႈ သမ်ႉမိူၼ်ၼၼ်ၼေႃႈ။ 3 ပီ ၶုတ်းၼမ်ႉမေႃႇၸိုင်ႈထႆးၵေႃႈ တိုၵ်ႉၶုတ်းယူႇတိၵ်း လႆႈၵိၼ်ၼမ်ႉသႂ်ၵေႃႈ ၼႆႉၼမ်ႉယဵဝ်ႈယဵဝ်ႈၵႂၢႆးတိၵ်း ဢလူဝ်း ၶၢၼ်ၸႂ်ၼႃႇ ပေႃးပဵၼ်ၼႆ ၶၢၼ်ၸႂ်ၼႃႇ သူၵႂႃႇမိူဝ်းတူၺ်းႁူဝ်ၵိုတ်းပုၼ်ႉလူး ဝႃႈလႃႈၵေႃႈ လွႆၼႆႉ ၵူၼ်ႇၵူၼ်ႇၵၢၼ်ႉၵၢၼ်ႉၼႆႉ မၼ်းပႆႇသိုဝ်ႉငၢႆႈငၢႆႈဢႃႈ သူမိူဝ်းတူၺ်းလူးၼႆႉ ဢမၢတ်ႈၼႆႉ ၶဝ်ဢမၢတ်ႈၵႂႃႇၵူၼ်းပၢၵ်ႇပၢႆ ဢမၢတ်ႈဢၼ်ႁၵ်ႉၶႂ်ႈၵၢမ်ႇၽၢၼ်ၵႂႃႇၽွင်ႈ ဢၼ်ၸင်းၵႂႃႇၽွင်ႈ ဢၼ်ႁၵ်ႉဢၼ်ၸင်းၵေႃႈၵႂႃႇၽွင်ႈ ပႃးၵွင်ႈပႃးလဵဝ် ၶႂ်ႈလႆႈလုၵ်ႉၶိုၼ်ႈၵႂႃႇ ပႃးၶဝ်ၼၼ်ႉ ၶဝ်ထၢၼ်ႇၶဝ်ၼေႃႈ လႆႈၶိုၼ်ႈဢႃႈ ၸဝ်ႈၽွင်ႈၼမ်တႄႉ တူၺ်းၵႃႈလႂ်ၵေႃႈ ၶုၼ်ၶိုၼ်ႈတႄႉ ၵႂႃႇ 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 ၽႅဝ်တပ်ႉသိုၵ်းၵေႃႈလႆႈ ၵႂႃႇၽႅဝ်တပ်ႉသိုၵ်း တပ်ႉသိုၵ်းၶဝ်ယိုတ်းၶၼ်ၶဝ်ၼေႃႈ ယိုတ်း ၶိုၼ်ႈၵႃႈၼႆႉ ၶႂ်ႈလႆႈသင် ၵႂႃႇၵႃႈလႂ် ၶဝ်ၶႃႈမႃးတူၺ်းႁူဝ်ၼမ်ႉၶႃႈ ၼမ်ႉၶုၼ်ၼမ်ႉၼွင်းၼႃႇ လႆႈ 3 ပီယဝ်ႉ ဢမ်ႇလႆႈၵိၼ်ၼမ်ႉလီပွၵ်ႈၶႃႈ။ လွင်ႈသင်လႄႈ မၼ်းၶုၼ်မၼ်းၼွင်းၶႃႈ ႁႃးႁႃးမူႇ သူၸဝ်ႈၼႆႉ ပဵၼ်သိုၵ်းမဵဝ်းသင် ပဵၼ်သိုၵ်းၽႂ် ပဵၼ်သိုၵ်းၵေႃႉလႂ်ၶႃႈၼေႃႈ။ ၵေႃႈပဵၼ်သိုၵ်းၸဝ်ႈသူၸဝ်ႈ ၸဵတ်းပူႇသူၸဝ်ႈ ပဵၼ်ပူႇလူင်သူၸဝ်ႈ ပဵၼ်ၶုၼ်သူၸဝ်ႈ ပဵၼ်ၵူၼ်းမဵဝ်းႁင်ၶႃႈ။ ႁဝ်းၼႆႉ ပဵၼ်သိုၵ်းၵၢမ်ႇၽၢၼ် ယူႇမႂ်းႁိုဝ် ၵၢမ်ႇၽၢၼ်ၼႆႉ ၶႅၼ်းတီႈၼႆႈ ၼေႃႈ ၼေႃႈ။ ၸဝ်ႈၸဵတ်းပူႇၵီးၶဝ် ၸဝ်ႈၶုၼ်လူင်ၶဝ် ႁဝ်းၶႃႈၶႂ်ႈၵႂႃႇထူပ်း ၸဝ်ႈၶုၼ်သူ ၸဝ်ႈၵၢမ်ႇၽၢၼ်ၼၼ်ႉၼႆ တေဝႃႈႁိုဝ်ၼႆ သူယူႇၵႃႈလႂ်။ ႁဝ်းၶႃႈယူႇမိူင်းပႃႇရႃႇၼသီႇၶႃႈ။ ႁဝ်းၶႃႈၼႆႉ ပဵၼ်ဢမၢတ်ႈလူင်ၸိုင်ႈၶႃႈ။ ပိူဝ်ႈၵႃႈၼႆႉ ႁဝ်းမိူဝ်းသွင်လဝ်ႈပႆဝႃႈ ၶဝ်ပတ်ႉဢွၵ်ႇမႃး ၼေႃႈ တီႈၶႃႈၸဝ်ႈၵၢမ်ႇၽၢၼ်ႁဝ်း မိူဝ်ႈလဵဝ်ၼႆႉ ၵူၼ်းဢမၢတ်ႈၶဝ်ဝႃႈ လုၵ်ႉမိူင်းပႃႇရႃႇၼသီႇ ၶိုၼ်ႈမႃးၸွမ်းႁူဝ်ၼမ်ႉ ၵူၺ်းၵႃႈ ၶဝ်ၶႂ်ႈမႃးထူပ်းၸဝ်ႈၶဝ်ၼႆလႄႈ တေပၼ်ၶဝ်မႃးၶႃႈႁိုဝ် ပၼ်ၶႃႈႁိုဝ်။ ပၼ်ၶဝ်မႃးၵႃႈ ပၼ်ၶဝ်မႃးႁိုဝ် ၸႂ်ႈဢႃႈ လူဝ်ႇလႆႈပၼ်ၶဝ်မႃး မႃးထူပ်းႁဝ်း သူဢႃႈ ဢေႃႈ ယင်းၶႃႈ ပေႃးပဵၼ်ဢမၢတ်ႈမိူင်းပႃႇရႃႇၼသီႇၼႆႉ တွင်းသူႁူႉၸၵ်း။ ဢေႃႈ ႁူႉဢႃႈ ႁူႉဢႃႈ ၶဝ်ၶႂ်ႈၵႆႉယၢမ်ႈႁၼ်ဢေႃႈ ၶဝ်ၵႆႉမိူဝ်းႁေႃႁူႉဢႃႈ။ ပေႃးသူႁူႉ ၶဝ်မႃးဝႃႈၼႆ ၶဝ်လႆႈမႃးယၢမ်းၼႃႈၶႂၢင်ႉၶဝ်ဢႃႈ။ ပၼ်ၶဝ်မႃးၼႃႈ ပၼ်ၶဝ်မႃးၼႃႈ လၢၵ်ႈလၢၵ်ႈတၢင်းယိပ်းၶဝ် မီးယၢင်ႇၵေႃႈ ၶဝ်ဝႆႉၵႃႈၼွၵ်ႈသဵင်ႈသဵင်ႈၼႃႈ ယႃႇပေဢဝ်ၶဝ်မႃး။ ႁဵတ်းၼႆမႃးႁဵတ်း ၶႃႈၼိုင်ႈၸွမ်း သိုၵ်းၸိူဝ်းၼၼ်ႉၵေႃႈ မႃး ဝႆႉလႄႈ လၢၵ်ႈၼၢၵ်ႈၵိရိယႃႇ တၢင်းယိပ်းသူၵွင်ႈသူလႅဝ်းသူဝႆႉၼႆႉ ဝႆႉၼိုင်ႈသိုပ်ႇပိၵ်ႉၵူၼ်ႇပွတ်းၶဝ်မိူဝ်းၵေႃႈလႆႈ။ ၶဝ်ၵေႃႈလႆႈၶျႃႉၵွင်ႈၶျႃႉ ၸိူဝ်းၵေႃႈ ၼိုင်ႈသိုပ်ႇပိၵ်ႉၵူၼ်ႇပွတ်းၶဝ် ဝီႁူဝ်တူၺ်း ႁူဝ်မီးၶဵမ်မီးသင်ၼေႃႈ မၼ်းၵေႃႈပွၵ်ႈ မၼ်းမီးၸွၵ်းႁူဝ်လူး ဝီႁူဝ်ၶဝ်မိူဝ်း မီးယၢင်ႇတႄႉ ပတ်ႉမႃး ၵမ်းၼႆႉ မၼ်းၼၢင်းၵေႃႈ ပိုတ်ႇတူၺ်း ပေႃးၶဝ်ၶဝ်ႈမိူဝ်းၼႂ်းဝၢင်း ပဵၼ်ပၢင်တဵင်းလီၼႃႇ လွင်ႈၼၢင်းၼႆႉ မူႇႁၼ်လူး ဢေႃႈ ၸႂ်ႈတႄႉသူ ၸႂ်ႈတႄႉ ပဵၼ်ဢမၢတ်ႈလူင်မိူင်းႁဝ်းတႄႉ ၼေႃႈ ပဵၼ်ၶၢႆၶဝ်မႃးပူၼ်ႉလႆႈၵီႈပိူၼ်ႈ ႁဝ်းတေႁိုဝ်သူ လွင်ႈၵိၼ်လွင်ႈယူႇၼႆႉ ႁဝ်းတေႁိုဝ်သူ လွင်ႈၵိၼ်လွင်ႈယူႇၼၼ်ႉ ႁဵတ်းပၼ်ၶဝ်ၶႅမ်ႉၶႅမ်ႉ ၵေႃႈၸဝ်ႈတၢင်းသိုဝ်ႈပၼ်လီလီလႄႈ လွင်ႈၶဝ်ႈလွင်ႈၽၵ်း ႁဵတ်းပၼ်ၶဝ်ဢၼ်ဝၢၼ်ဝၢၼ်ၼႆႉ ပေႃးတေဢဝ်ဝႃႈတႅမ်ႈ ၵေႃႈႁဵတ်းပၼ်လီယဝ်ႉသူ ၵေႃႈၸဝ်ႈတၢင်းသိုဝ်ႈၵေႃႈ ဢမ်ႇၶႂ်ႈလီသိုဝ်ႈယဝ်ႉသူ ၶဝ်ၵူၼ်းလီလွင်ႈ ဢၼ်ႁဝ်းလႆႈပၢႆႈမႃး ယွၼ်ႉၶဝ်ဝႆႉၼႃႇ သူဝႃႈ ၶဝ်ႈၽၵ်းၵေႃႈ လီပၼ်ၵိၼ်ၶဝ်ႈၵႅင်ၶဝ်ႈၶႅင်ဢေႃႈ တီႈၼွၼ်းၵေႃႈ လီပၼ်ၶဝ်ၼွၼ်း သၼ်ႇယွၵ်ႇသၼ်ႇယၵ်ႉဝႆႉယဝ်ႉ သူၵေႃႈလီယဝ်ႉ ပိူၼ်ႈႁဵတ်းၼၼ်ဢေႃႈၼႆ မဵဝ်းၵႃႈၵၢၼ်ထၢၼ်ႈၵူၼ်းၼႆႉ ႁဝ်းၵႂႃႇႁဵတ်းၶႅၵ်ႇပိူၼ်ႈ ႁဝ်းၵႂႃႇၺႃး ၼမ်ႉၽိတ်းတႃလႅင် ႁဝ်းၵႂႃႇၺႃး ၶဝ်ႈၶႅင်ၶဝ်ႈၵႅၼ်ႇ ၸဝ်ႈပိူၼ်ႈၵေႃႈ ၼႃႈၵူဝ်တႃငေႃး ၼမ်ႉသႃႇတႃသႂ် တိုၵ်းၶဝ်ႈတိုၵ်းဢွၵ်ႇ ပေႃးပိူၼ်ႈၶိုၼ်းမႃးႁဵတ်းၶႅၵ်ႇႁဝ်း ႁဝ်းႁဵတ်းၶႅၵ်ႇၶႅၵ်ႇ ႁဝ်းလူဝ်ႇလႆႈပၼ်ၶဝ်ႈလီလီ ၽၵ်းလီလီ ပၼ်ၵိၼ်လီလီ ၼိုင်ႈလီလီ ပၼ်ပိူၼ်ႈ ပိူၼ်ႈၶိုၼ်းဢၢႆႁဝ်း ဢၼ်ၼႆႉၼၢင်း ပိူၼ်ႈၶိုၼ်းဢၢႆႁဝ်း ႁဝ်းၵႂႃႇႁိူၼ်းပိူၼ်ႈ ပိူၼ်ႈပၼ်ႁဝ်းၽူမ်ႇယွၵ်ႇ ၽၵ်းၵွပ်ႇယွၵ်ႇ ႁမ်ႉပၢႆမဵၼ်ယဝ်ႉဢေႈ။ ပေႃးပိူၼ်ႈမႃးႁိူၼ်းႁဝ်း ပၼ်ဢၼ်ၶႅမ်ႉၶႅမ်ႉ ပၼ်ဢၼ်ဢုၼ်ႇဢုၼ်ႇ ပိူၼ်ႈဢၢႆႁဝ်း ၼၢင်း မွၵ်ႇမၼ်းလင်တူၺ်း ႁူဝ်ပေႃးၶႂ်ႈတႅၵ်ႇ မဵဝ်းၼႆႉ မၼ်းလႆႈဝႃႈ ပေႃးသမ်ႉၶိုၼ်းတွပ်ႇပၼ်ပိူၼ်ႈဝႃႈ သမ်ႉၶိုၼ်းတွပ်ႇလၵ်းၸႃးၵၼ် ၸႂ်ႈဢေႃႈ ၵႃႈၼႆႉပေႃး ဢၼ်ၼႆႉႁဝ်းယႃႇပေတွပ်ႇ ႁဝ်းႁဵတ်းပၼ်လီလီၵမ်းလဵဝ် ပိူၼ်ႈဢၢႆႁဝ်းၶိုၼ်း မိူဝ်းၼႃႈမႃး ႁဝ်းၶိုၼ်းမိူဝ်းၺႃးၵၼ်ၵေႃႈ ႁဝ်းဢမ်ႇလၢတ်ႈတွပ်ႇပိူၼ်ႈၵေႃႈ ပိူၼ်ႈလႅၼ်ႈႁႃႁဝ်းၵမ်းလဵဝ်ယဝ်ႉ ႁဵတ်းလီလီလႄႈတီႈ ႁဵတ်းပၼ်လီလီၵမ်းလဵဝ်။ မႃးဢေႃႈ ပေႃးၶိုၼ်ႈမႃးၼေႃႈ ၼၢင်းၵႂႃႇႁပ်ႉၶဝ်ၵမ်းလဵဝ် ဢိူဝ်ႈ။ ဢေႃႈ မႃးၶႃႈ မႃးၶႃႈ ၸဝ်ႈပူႇၸဝ်ႈလုင်းၶဝ် ၸဝ်ႈဢဝ်ၸဝ်ႈလုင်းၶဝ် မႃးၶႃႈ မႃးၶႃႈ။ ဢေႃႈ ပဵၼ်ၸဝ်ႈၼၢင်းၼေႃႈ။ ၸဝ်ႈၼေႃႈ ၸဝ်ႈၼေႃႈ ၸဝ်ႈမႃးလူင်းၶဝ်ၶႃႈ ၶဝ်ဢေႃႈ။ ၼေႃႈ ၼေႃႈ ၸဝ်ႈၶၢမ်ႇၽၢၼ်ႇ ၶူၺ်ၵႄႇမိူင်းၸဝ်ႈႁဝ်းတီႈၶႃႈၼေႃႈ။ ယူႇလီယူႇၶႃႈၼေႃႈ။ ဢိူဝ်ႈ ယူႇလီ ၸဝ်ႈလုင်းဢမၢတ်ႈလူင်ၶဝ်ဢေႈ။ ဢေႃႈ ၸူမ်းၶႃႈ။ သူမႃးယၢင်ႇဢေႈ ဢလူင်လႆႈမႃးဢေႈ ၼေႃႈ။ လႆႈ 3 ပီ ဢမ်ႇလႆႈၵိၼ်ၼမ်ႉလီပွၵ်ႈ လႆႈၵိၼ်ၼမ်ႉၶုၼ်ႇၼမ်ႉငႂ်ၵေႃႈလႆႈ ဢမ်ႇႁႃႉ ၸဝ်ႈႁေႃၶမ်းႁဝ်း ၸႂ်ႉၶိုၼ်ႈမႃးလႄႈလႃႇ တူၺ်းလႄႈၶႃႈၼေႃႈ။ မၼ်းတေထၢင်ႇလႆႈၼမ်ႉလႆႈၶုၼ်ႇၶႃႈ။ ဢႃႈ ၵေႃႈၸဝ်ႈဝႃႈ ၵေႃႈၸဝ်ႈလုင်းဢမၢတ်ႈၶဝ် သူၵႂႃႇတူၺ်းၵႂၢႆးသူလႃႈၼႆႉ ၵူႈၵူႈၼႆႉ ၼမ်ႉၼႆႉလူင်းမႃး ၵူၺ်းသူတူၺ်းလႃႈ။ ၶဝ်ၵေႃႈလူင်းမႃးတူၺ်းၵႂၢႆးၶဝ်တႄႉ ဢူဝ်း ၼမ်ႉဢႃႈ ၵႂၢႆးၼႆႉ ဢိူမ်ႈၼႆႉ ႁူဝ်ၸပ်းမၼ်းၵႂႃႇမူတ်း။ ၸၢင်ႉၼႆႉ ယူႇၼႂ်းၼမ်ႉၼႆႉ ၵိၼ်ၵိၼ်ၽူႈၽူႈ။ ဝူဝ်းၼႆႉ ယူႇယူႇၵႂႃႇၵိၼ် ၶိုၼ်းမႃးယူႇၼႂ်းလွႆ လႆလူင်း လႆလူင်းၵေႃႈ ႁွင်ႉမိူင်းၼႃးဝႃႈ ႁိုဝ်ဝႃႈ မူၵေႃႈ ထုၺ်ႇထုၺ်ႇတဝ်တဝ်။ ဢိူဝ်ႈ ယႃႇဝႃႈပဵၼ်လွႆၵၢၼ်ႉလွႆၵိူၼ်ႇၸိုင်ၼမ်ႉ ၸဝ်ႈလူင်လႆႈပႆပဵၼ်ယဵဝ်ႈဝူဝ်းယဵဝ်ႈၵႂၢႆး ၸိူဝ်းၼႆႉလူးၼႃႈ။ ၵၢမ်ႇၽၢၼ်ႇ ၵၢမ်ႇၽၢၼ်ႇ ဢူဝ်း ယႃႇၵေႃႈ ဢၼ်ပိူၼ်ႈႁၵ်ႉဝႃႈၼႆ ဢၼ်ပိူၼ်ႈႁၵ်ႉဝႃႈၼႆ ၵၢမ်ႇၽၢၼ်ႇၼႆႉ လီၶီႈယေႃး ထေႃးပႃႇၼႃႇတႄႉ ဢၼ်ပိူၼ်ႈႁၵ်ႉ ယေႃး ဢၼ်ၵေႃႈႁၵ်ႉၵေႃႈၸင်းၶႃႈမႃး ၵၢမ်ႇၽႂ်မုၼ်မၼ်းၼေႃႈ ၵုသူဝ်ႇၽႂ်ၵေႃႈၸၢမ်ႇ ၵၢမ်ႇၽႂ်ၵေႃႈမၼ်းၸႃႉ ၸႃႉဝႃႈ ဝတ်ႉထုလႆႈပဵၼ်မႃးၵေႃႈပဵၼ် မဵဝ်းၼႆႉၼေႃႈ ယေႃး ဢၼ်ၸင်းၼႃႇၶႃႈမႃးဝႃႈၼၼ်ႉၼေႃႈ မျၢတ်ႈလႄႈ ၶႅၵ်ႇလႄႈ ၵႂႃႇ ၵၢၼ်ၸိူဝ်းၼႆႉ ၵၢၼ်ၶႂ်ႈတွပ်ႇလၵ်းၸႃးၵၼ်ဝႆႉ မၼ်းမေႃႁွင်ႉဝူဝ်းထိူၼ်ႇၵႂၢႆးထိူၼ်ႇၼႃႇ ၼၼ်ႉၼႆႉ မႃးတဝ်ႈၼမ်ႉတဝ်ႈၼွင်ဝႆႉ လီမေႃလႅဝ်ၶွင် လႅဝ်ၶွင် ၶႂ်ႈပိူၼ်ႈၵိၼ်ၼမ်ႉၶုၼ်ႇၼႃႇ ၼၼ်ႉၼႆႉ ၼႆႉၶႂ်ႈတွပ်ႇပိူၼ်ႈၼၼ်ႉၼႃႇ ၼႆႉ ဢၼ်ၸင်းဢႃႈ မႃးၼႆႉၼႆႉ ဝၢင်းၽႂ်ၵႂၢမ်းမၼ်းၼေႃႈ ၶဝ်ဝႃႈ မၼ်းၼွႆႉၼႆႉ ၶိုၼ်းၵွၼ်ႇ ၶိုၼ်းယၢမ်းၶႂၢင်ႉၵႂၢင်ႈ ၶိုၼ်းမိူဝ်းဝႆႉ ပတ်ႉမိူဝ်းထႅဝ်တီႈႁေႃၶမ်း ဢၼ်ႁၵ်ႉၼၢင်းတႅမ်ႈလၢတ်ႈၵႂၢမ်းဢႃႈ ဢၼ်ႁၵ်ႉၸင်းလႄႈ ဢၼ်ၸင်းၼႃႇၵေႃႈ ပဵၼ်မိူဝ်းလၢတ်ႈၵႂၢမ်း ၵမ်းမႃး ပဵၼ်ဢိူၺ်း သူၵႂႃႇတႄႇႁူဝ်ၼမ်ႉႁဝ်းဢိူၺ်း ဢၼ်ႁၵ်ႉၸင်းၼေႃႈ တီႈၶႃႈၼေႃႈ ပေႃးၵႂႃႇၵေႃႈႁၼ်ဢဝ်ၼၼ်ႉၶႃႈယဝ်ႉ ပေႃးဢမ်ႇၵႂႃႇၵေႃႈဢမ်ႇႁၼ်ၼၼ်ႉၶႃႈယဝ်ႉ လွင်ႈမၼ်းတႄႉ ဢီႈလႄႈႁိုဝ် ၼေႃႈ ပဵၼ်မႃးလၢတ်ႈထႅင်ႈဢေႃႈၶႃႈ ဢၼ်ၸင်းၼႃႇႁဝ်းမႃးၵေႃႈၼႃႇ ပဵၼ်ဢိူၺ်း ၸဝ်ႈႁူဝ်ၼမ်ႉဢိူၺ်း ၼေႃႈ တီႈၶႃႈ ၸဝ်ႈဝႃႈ ၵူၼ်းၸိူၵ်ႈ ၵူၼ်းၸိူၵ်ႈမႃးၵေႃႈ ပဵၼ်ၵူႈမဵဝ်းဢေႃႈၶႃႈ။ ပဵၼ်ဢၢႆႈၵၢမ်ႇၽၢၼ်ႇၸဝ်ႈၼၼ်ႉၼႃႇဢေႃႈ။ ဢၢႆႈၵၢမ်ႇၽၢၼ်ႇၸဝ်ႈၼၼ်ႉလႄႈ ၵႂႃႇလဵင်ႉဝူဝ်းထိူၼ်ႇၵႂၢႆးထိူၼ်ႇဝႆႉၼမ်ၼႃႇ။ လဵဝ်တဝ်ႈၼမ်ႉတဝ်ႈၼွင်ႁဝ်းၸဝ်ႈ မၼ်းၵေႃႈလႆႈၵႂႃႇထၢႆႇဝီႇတီႇဢူဝ်ႇ ႁွင်ႉၵႂၢႆးၵႂႃႇလႄႈမႃးႁူႉ ၵႂႃႇထၢႆႇဝူဝ်းငိူဝ်ႈၵႂၢႆးငိူဝ်ႈၵဝ်ႇၵႂႃႇလႄႈ ႁူႉၶႃႈ။ ၼမ်ႉပေႃးၶုၼ်ႇသေႁဝ်း မိူဝ်ႈလဵဝ်ၼႆႉ ႁဝ်းၼင်ႇႁိုဝ်လႄႈ ႁဝ်းတေလႆႈၵိၼ်ၼမ်ႉသႂ်ၼႆႉ ႁဝ်းတေႁိုဝ် ၸဝ်ႈၵေႃႈ ၶိုၼ်းၵႂႃႇပၢင်းမႃးဢိူဝ်ႈ။ ၶိုၼ်းၵႂႃႇပၢင်းမႃး ပိင်ႇၺႃႇမၼ်းမီးယၢင်ႇ ႁဝ်းယွၼ်းဢဝ်ဢိူဝ်ႈ၊ ႁဝ်းသွတ်ႇဢဝ်ဢိူဝ်ႈ။ မၼ်းၵေႃႉလဵဝ်မေႃဝႆႉလူင်၊ ပေႃးႁဝ်းမေႃသဵင်ႈသဵင်ႈ ႁဝ်းၶိုၼ်းႁဵတ်းႁႂ်ႈမၼ်းလႆႈဢိူဝ်ႈ။ ႁဝ်းၵူၼ်းတင်းၼမ်မေႃဝႆႉ။ ၶိုၼ်းၵႂႃႇပၢင်းမႃး ၶဝ်ၸဝ်ႈၵေႃႈ ယွၼ်းယွၼ်းတႄႉတူဝ်ၵၢၼ် ယွၼ်းယွၼ်းတႄႉတူဝ်လႅၼ် လူဝ်ႇႁဵတ်းၼႆၶႃႈ။ မၼ်းမေႃ မၼ်းမီးယၢင်ႇလူဝ်ႇလႆႈထၢမ်တူၺ်း မီးမၼ်းၶႃႈ။ မဵဝ်းၼႆႉ တႄႉ ပေႃးၵူၼ်းၸၢႆးမေႃၵေႃႈ မီးႁူႉၶႃႈၸဝ်ႈ။ မၼ်းမေႃႁဝ်းၵေႃႈ လူဝ်ႇယွၼ်းဢဝ်ၶႃႈ။ ႁဵတ်းၼၼ်လီၼေႃႈ လီဢႃႈ။ ၵႂႃႇပၢင်းလႆႈသူ ပၢတ်ႇ ႁဵတ်းၸိၼ်းငိုၼ်းၸိၼ်းၶမ်းၵႂႃႇဢဝ်ၼေႃႈ။ ႁဵတ်းၸိၼ်းငိုၼ်းၸိၼ်းၶမ်းၼႆလႄႈ ၵႂႃႇယဝ်ႉ ၵႂႃႇၽိတ်ႈၵႂႃႇပၢင်းဢဝ်မႃးတႄႉႁေ မၼ်းၵေႃႈ ၸဝ်ႈၵေႃႈ သမ်ႉဝႃႈဝႃႈ သိုၵ်းၸိူဝ်းၼႆႉၵေႃႈ မဝ်မိူဝ်းမိူင်းဢႃႈ၊ ဢဝ်မိူဝ်း မဝ်မိူဝ်းၵေႃႈ သိုၵ်းဢူႈသိုၵ်းမႄႈ ၽၢႆႇမႄႈယိင်းမီးယူႇ ႁႃလၢႆႁေ ၼႆႉ ႁႆႈၵွင်ႁႃလၢႆႁေ။ ဝူဝ်းၵႂၢႆးၸၢင်ႉမႃႉ ၸႃႉၸိူဝ်းၼႆႉၵေႃႈ လူဝ်ႇဢဝ်မိူဝ်း ၶိုၼ်းႁႃလၢႆႁေ ႁႆႈဢဝ်ႁႃလၢႆႁေ။ ၵေႃႈၼႆ ၶိုၼ်းပဵၼ်ၶိုၼ်း ႁႂ်ႈမၼ်းၶိုၼ်းပဵၼ်ၶိုၼ်း ၶိုၼ်းၽိူဝ်ႇမႆႈႁေ မႃးႁႆႈ ႁႂ်ႈၶိုၼ်းပဵၼ်ၼႆ မႃးယဝ်ႉ မႃးၽႅဝ်ဝၢၼ်ႈၽႅဝ်မိူင်းၶိုၼ်းၼၼ်ႉၼေႃႈ။ ၵေႃႈလႆႈဢဝ်ၽႅဝ်ဝၢၼ်ႈၽႅဝ်မိူင်းၶိုၼ်းၼႆယူႇ လႆႈ 3 လိူၼ် ၼေႃႈ လႆႈ 3 လိူၼ် မႃးယူႇၼႂ်းဝၢၼ်ႈၼႂ်းမိူင်းလႆႈ 3 လိူၼ်။ ၵမ်းၼႆႉ ဢမၢတ်ႈၶဝ်ဢၼ်ၸင်းမႃးသေထႅင်ႈ ၼေႃႈ တီႈၶႃႈၸဝ်ႈ မႃးၵေႃႈမႃးယဝ်ႉ မႃးလႆႈ 3 လိူၼ် ၸိင်ႇၸိင်ႇ ပႆႇႁူႉလွင်ႈလၢႆးလိင်းသၵ်ႉသႃႇ။ ဢၼ်ၼႆႉ ၸဝ်ႈဢမ်ႇထၢမ်တူၺ်းၶႅမ်ႉ ၵေႃႈႁူႉပိင်ႇၺႃႇၶိင်းမၼ်းၶႃႈၼေႃႈ။ ၵမ်းၼႆႉ တေထၢမ်ၽႂ် ပေႃးထၢမ်မၼ်း မၼ်းလၢတ်ႈယူႇ။ ထၢမ်မီးမီးၼေႃႈ လုၵ်ႈယိင်းႁဝ်းလူးၼၼ်ႉ။ ၵမ်းၼႆႉ ႁွင်ႉ ဢၼ်လႂ် ႁွင်ႉလုၵ်ႈယိင်းမႃးမႄႈ လုၵ်ႈယိင်း ၼေႃႈ ၼေႃႈ တၢင်ႇၼေႃႈ ၼေႃႈ မိူဝ်ႈလဵဝ်ၼႆႉ ၶိူဝ်းၵေႃႈလႆႈမႃးၽႅဝ်ဝၢၼ်ႈၽႅဝ်မိူင်းယဝ်ႉ။ မိူဝ်ႈၶိူဝ်းဢွၵ်ႇၵၢၼ်ၼၼ်ႉ မီးသင် ၵႂႃႇမီးဝၢၼ်ႈ ၵႂႃႇမီးမႃႉ မီးဝူဝ်း မီးၵႂၢႆး တဝ်ႈၼမ်ႉတဝ်ႈၼွင် ႁဝ်းပေႃးလႆႈၵိၼ်ၼမ်ႉၶုၼ်ႇ။ မိူဝ်ႈလဵဝ်ၼႆႉ သမ်ႉၶိုၼ်းမႃးၼႆႉ ဢမ်ႇႁၼ်သင်မႃးၸွမ်းဢိတ်း။ ဢၼ်ၼႆႉ မၼ်းၵႂႃႇလႂ်သေ မၼ်းပဵၼ်မဵဝ်းသင်။ ဢေႃႈ မၼ်းမီးၵွင်တိပ်ႉဢေႃႈ။ ၵွင်ၼႆႉ ပေႃးၶႆႈၼႆ သူးတွင်းဢၼ်လႂ် ပဵၼ်ဢၼ်ၼၼ်ႉဢေႃႈ ပေႃႈဢိူၺ်း။ မၼ်းမီးၵႃႈလႂ်ၼၼ်ႉ။ ဢေႃႈ မၼ်းမီးတီႈမၼ်းဢေႃႈ။ ဝႆႉၵႃႈလႂ်။ မၼ်းဝႆႉၵႃႈၸိုဝ်ႈ တိုၵ်ႉႁူဝ်ၵူႇ ၼိူဝ်ႁူဝ်ၼွၼ်းၼၼ်ႉဢေႃႈ။ ပေႃးမၼ်းမီးႁေႃမႂ်း မႃးၼႄၵေႃႈလူး၊ ၵဝ်ၶႂ်ႈႁၼ်လၵ်ႉၶၼႃႇမၼ်းၼႃႇ။ ပေႃးၵဝ်လႆႈႁၼ်လၵ်ႉၶၼႃႇ ၵဝ်ႁဵတ်းပဵၼ်ၼႆၼၼ်ႉ ၼၼ်ႉၼႃႇ ၼေႃႈ ၼေႃႈ။ ပေႃးမၼ်းမီးႁိူၼ်းမႂ်း မႃးၼႄၵေႃႈၼႃႇ ၼေႃႈ။ ၵဝ်ၼႆႉမႃးလူး။ ၽိူဝ်ႇမႃးသမ်ႉ ယၢမ်းမိူဝ်ႈၽူဝ်ၵဝ်ဢွၵ်ႇၼွၵ်ႈဝႃႈ သမ်ႉၼႆႉ လႅၼ်ႈမႃးၸုၵ်းၸၵ်းဢဝ်ပၢၵ်ႇၵႂႃႇမႄႈ ဢဝ်လႅၼ်ႈဢဝ်ၵႂႃႇႁႃပေႃႈၶဝ်။ ၼႄႈ မဵဝ်းၼႆႉၶႃႈၼႄႈပေႃႈ၊ ယိပ်းတူၺ်းဝႆးဝႆးၶႃႈၼႄႈ၊ မၼ်းတိုၵ်ႉၵႂႃႇဢွၵ်ႇၼွၵ်ႈၵႂႃႇလႄႈ မၼ်းတၼ်းႁၼ်ၶႃႈမႃးဢေႃႈပေႃႈ။ လႃႈ ၼႆႁႃႉ ၼႆဢေႃႈ။ ၶႅမ်ႉတႄႉမႃး ဢဝ်ၼႆႉ ဢဝ်ယဵတ်ႈဝႆႉတႂ်ႈၵူႇႁူဝ်ၼွၼ်းၼၼ်ႉၼေႃႈ။ ဢဝ်ယဵတ်ႈဢေႈ မၼ်းမီးတိူၵ်ႈလုၵ်ႉၵၼ်ၼၼ်ႉ သႂ်ႇသွႆး ၽၵ်းသွႆးပႆၼေႃႈ။ ယိင်းပေႃႈ ဢဝ်ဝႆႉဢႃႈၼႃႇပေႃႈ။ ဢဝ်ဝႆႉဢိူဝ်ႈ။ မၼ်းမႃးဢဝ်မႃးၼႆႉ ၶႆႇၼူၵ်ႉဢၼ်သၢမ်ႁူၺ်ႇၵၼ်ၸိုင် မၢၵ်ႇၼွတ်ႈဢၼ်သီႇလုၵ်ႈဝႆႉ ၸႂ်ႈႁဵတ်းမႃးလွတ်ႈယဵၼ်ၼႆ လႆႈၵၼ်ၼႆႉ ၼႆႉဢမ်ႇၸႂ်ႈ။ ပေႃးၵႂႃႇဢဝ်ၵွင် ၸႂ်ႈမီးတၼ်းၽူႈသင် ၵဝ်တေဢဝ်ၼႆႉ။ မၼ်းၼၢင်းဢမ်ႇၸႂ်ႈ ငွႆႈငွႆႈယၢမ်းဝႃႈ ၵမ်းၼႆႉ ၼႃႈလိၵ်ႈတႃလႅင်ယဝ်ႉၼႃႇၼေႃႈ။ မိူဝ်ႈၼင်ႈငဝ်ယူႇတီႈၼႂ်းႁေႃၶဝ်ၼၼ်ႉၼႃႇ ၵမ်းၽူဝ်ၶိုၼ်ႈမႃး မႃးယၢပ်ႇတူၺ်းၼႃႈမေးၼႆႉ ငဝ် ၵမ်းၶိုၼ်ႈဝႃႈ ၵႂႃႇတီႈၼွၼ်း ၵႂႃႇၸုၵ်းတူၺ်းၵွင် မီးယဝ်ႉ။ ၵွင်ၼႆႉ ၵႃႈလႂ်ၼႆႉ။ ဢေႃႈ ပေႃႈယွၼ်းတူၺ်းလႄႈ ၼွင်ႉဢဝ်မိူဝ်းၼႄဢေႃႈ။ ဢဝ်မိူဝ်းၼႄဢေႃႈ ႁၢမ်ႈယိုဝ်းလႃႈလႃႈသူ။ ပေႃႈဢဝ်ဝႆႉၵႃႈႁူဝ်ၵူႇတီႈၼွၼ်းၼၼ်ႉဢေႃႈ။ ဢဝ်ဝႆႉဢဝ်ႁိုဝ်လႃႇ။ ဢဝ်သေႃးပိၵ်ႉႁေဝႆႉဢေႃႈ။ လီယဝ်ႉၼႃႇ ပီႈ ၸူမ်းယဝ်ႉ ၸူမ်းယဝ်ႉ။ သႃႇထုယဝ်ႉ သႃႇထုယဝ်ႉ။ ၽူဝ်ႁူႉၸႂ်ၼၢင်းယိင်းယဝ်ႉ ၽူဝ်ႁူႉၸႂ်မႄႈယိင်းယဝ်ႉ ၵမ်းၼႆႉၼႃႇ ပီႈ။ ယူႇၵွႆးၵိၼ်ၵွႆး ၶိူဝ်မီးလုၵ်ႈလႃႈ၊ ယူႇၵွႆးၵိၼ်ၵွႆး ၶိူဝ်မီးလုၵ်ႈလႃႈ။ မိူဝ်ႈလဵဝ်ၼႆႉ သုတ်းတီႈဝႃႈ ႁဝ်းမီးယၢင်ႇၸႂ်ယႂ်ႇၼၼ်ႉ ဢၼ်ဝႃႈၼႆႉ သူသမ်ႉပႆႇဢဝ်ၵွင်ႁဝ်းၼၼ်ႉ ၵႂႃႇပၼ် ပေႃႈသူႁေ ၸႂ်ႈယဝ်ႉ ၸႂ်ႈယဝ်ႉ ၼၢင်းဢိူၺ်းပီႈ။ ပီႈဢိူၺ်း ပီႈတေၵႂႃႇၵႃႈလႂ်ၶႃႈ။ သင်ၵႂႃႇၵႃႈလႂ် ပၢႆႈဢိူဝ်ႈ။ တူဝ်တႅၼ်းလိၼ်ၼိူဝ်ၽႃႉ ၽယၢဝ်းပၢႆးႁႅၼ်ႇ ပေႃးယူႇၼိူဝ်ဝၢၼ်ႈလိၼ်ၽႅၼ်ႇ ပေႃးမီးၶီတူၶီၶိင်း ပၢႆႈတၢင်းဝႆႉၼေႃႈ ၵေႃႈပၢႆႈၵေႃႈတၢႆၵေႃႈၼၼ်ႉ။ ၵွင်မၼ်းၵွႆး သူသမ်ႉဢဝ်ၵႂႃႇပၼ်ၼႆႉ သူႁၵ်ႉၶဝ်ဝႃႈ သူႁၵ်ႉပေႃႈသူဝႃႈ သူလၢတ်ႈလီလီလူး။ ႁၵ်ႉပေႃႈႁဝ်းၵေႃႈဢမ်ႇဝႃႈ ဢၼ်ၼၼ်ႉတႄႉၵေႃႈ ပိူဝ်ႈဝႃႈ မၼ်းၸဝ်ႈယွၼ်းတူၺ်းၼႆလႄႈ ၶႃႈဢဝ်ၵႂႃႇဢေႃႈ။ ဢဝ်ၵႂႃႇၵွင်ပီႈလူင်ႁႅင်း ဢမ်ႇထၢမ်ႁဝ်းလႃႇဢေႈ။ ပဵၼ်ၵွင်ပီႈဢမ်ႇၸႂ်ႈႁိုဝ်။ ပီႈၵၼ်ႉၵၼ်ႉဢဝ် ၵၼ်ႉဢဝ်တီႈၽီ တၢႆၵေႃႈပီႈတၢႆဢဝ်ၼေႃႈ။ ဢၼ်ၼႆႉ သူႁၵ်ႉပေႃႈသူလူး ၵႂႃႇပၼ်ၼႆႉ တေႁဵတ်းသင်ၵေႃႈ လူဝ်ႇလႆႈထၢမ်ၵၼ်ၼႆၵေႃႈ ႁဵတ်းဢဝ်သူ။ ၽူဝ်မေးၵၼ် ပိူၼ်ႈလၢတ်ႈတေႃႇၵၼ်လီငၢမ်းလႄႈ ၶႂ်ႈလႆႈႁၼ် ပူၵ်းပၼ် ႁဝ်းၵေႃႈဢဝ်ပၼ်ၼႆၸႂ်ႈ။ ပေႃးႁဝ်းၵေႃႈဢဝ်ပၼ် ၸဝ်ႈၶမ်းဢဝ်ၵႂႃႇ တီႈႁဝ်းၸဝ်ႈဝႃႈႁင် ၼႆသူၵေႃႈပၼ် ႁဝ်းၵေႃႈၵဵၼ်ၼပ်ႉၼၢင်းဢဝ်ပီႈ။ ၵမ်းသူပိူၼ်ႈဝႃႈလူးသူ ႁၵ်ႉပေႃႈႁၵ်ႉလီၵူဝ် ႁၵ်ႉၽူဝ်ႁၵ်ႉၽႃႇၸႃႇၼႃႇသူ ၼႆၼႆႉ ႁၵ်ႉပေႃႈလႄႈႁၵ်ႉလီၵူဝ် တေဢမ်ႇႁၵ်ႉၵေႃႈႁၵ်ႉဢူဝ်ႈ တေႁၵ်ႉၵေႃႈသမ်ႉၵူဝ် ၼႆႉႁၵ်ႉပေႃႈႁၵ်ႉမႄႈလႄႈသူဝႃႈ ႁၵ်ႉၽူဝ်လႄႈႁၵ်ႉၽႃႇၸႃႇၼႆႉ ပေႃးဢမ်ႇႁၵ်ႉထႅင်ႈဢေႃႈ။ ပေႃးလႆႈၸၢင်ႈၵၼ်မႃး ၵမ်းၵေႃႈ ၽူဝ်မေးၵၼ်ဝႃႈသူၵေႃႈ တေႃႇၶႄႇၵိူတ်ႇၸပ်းၵၼ်မႃးၵေႃႈဢမ်ႇၸႂ်ႈ။ ႁၵ်ႉၵၼ်ၵေႃႈ ဢမ်ႇလူဝ်ႇႁဵတ်းၽူဝ်မေးသူဝႃႈ၊ ၸင်းၵၼ်ၵေႃႈ ဢမ်ႇလူဝ်ႇႁဵတ်းၽူဝ်မေးသူဝႃႈ။ မိူဝ်ႈႁၵ်ႉၵၼ်ၼႆႉ ၵိၼ်ၶဝ်ႈဢူမ်လဵဝ်ၵၼ်ၵေႃႈလႆႈသူ၊ ၵွင်ႉၶၢႆၵွင်ႉၵိၼ်ၵေႃႈလႆႈသူ ပေႃးႁၵ်ႉၵၼ်။ ပေႃးၸင်းၵၼ်မႃးၼႆ ၵၢၼ်ဢိူဝ်ႈဝၢၼ်ႈၼႆႉ ၵိဝ်ႇလဵဝ်ၵၼ်ၵေႃႈ ၶိုၼ်းၶႆႈၵႂႃႇသူ ၶႂ်ႈႁူႉ သူထၢင်ႇသင်ဢိတ်းႁႃႉ။ ၵၢၼ်ၸိူဝ်းၼႆႉသူဝႃႈ ႁၵ်ႉပေႃႈမႄႈႁၵ်ႉလီၵူဝ် ႁၵ်ႉၽူဝ်ႁၵ်ႉၽႃႇၸႃႇၼႆႉ သူထၢင်ႇႁၢင်ႈဢိူဝ်ႈ။ ဢၼ်ၼႆႉသူႁၵ်ႉႁဝ်းၼႆႉ ဢမ်ႇၸႂ်ႈလူင်ၼႆႉ ၽႃႇၸႃႇၵၼ်ယဝ်ႉ ၼၢင်းဢိူၺ်းပီႈ ၸႃႇၼႃႇ ပေႃးၵၼ်ၼႆလႄႈ ၸႃႇၼႃႇ ပီႈဢိူၺ်း ၼွင်ႉၸႃႉပီႈဢိူၺ်း ၸႃႉပီႈဢိူၺ်း ႁႃး လူႁႆႈဝႆႉ ႁႆႈ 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 ႁႆႈၵၼ်တၢႆၵေႃႈမီးၼႆႉ လူလၢတ်ႈၼႃႇ။ ႁဝ်းလႆႈၵႂႃႇယဝ်ႉ တူဝ်ၵူဝ်ၼွၼ်းဢိူၺ်း ပေႃးယူႇၵေႃႈဢမ်ႇပဵၼ်ၵူၼ်းယဝ်ႉ တေပဵၼ်တၢင်းၵိၼ် ပေႃႈမႄႈမူၼ်းၵၢင်ပၢင်ယဝ်ႉ။ ပေႃးဢမ်ႇၵႂႃႇတႄႉ ဢမ်ႇလွတ်ႈယဝ်ႉ ၸိုၵ်းတေၽွတ်ႈလႅဝ်း တၢင်ႇတၢၼ်ႇလႅဝ်း တၢင်ႇၼိူဝ်ၶေႃးယဝ်ႉ။ ႁုၺ်ႇလႄႈတီႈဝႃႈ ႁုၺ်ႇလႄႈတီႈဝႃႈ ဢမၢတ်ႈၶဝ်ၼၼ်ႉ ပိူၼ်ႈဢမ်ႇလႆႈ သၽေႃးၼိူဝ်ႁဝ်း ဝႃႈပိူဝ်ႈပီႈၼႆႉ ပဵၼ်ၵူၼ်းၽၢၼ် ၶူဝ်းဝႆႉယွၵ်းၵွၵ်း ၵႅပ်ႉမႃးပဵၼ်ၶူၺ်ႁေႃၶမ်း ယူႇၵိၼ်သဝ်း လႄႈပိူၼ်ႈၸိူၵ်ႈပီႈႁဝ်းၵေႃႈ ႁူႉတီႈမၼ်းၼႃႇ ၼၢင်းဢိူၺ်း ၸၢႆးဢိူၺ်း ၼၢင်းဢိူၺ်း ပီႈ ႁဝ်းၵေႃႈမႃးထူပ်းလႆႈသူၵူၺ်းၵေႃႈ သင်မီးဢၸၢႆးၵေႃႈ ဢမ်ႇၸၢင်ႈလႆႈၵေႃႈ လႆႈယွၼ်းဢၸၢႆးၵူၺ်း။ ၸၢႆးဢိူၺ်း မႃးပေႃႈ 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 ဢႃႈ လႆႈ 3 ပီၵူၺ်း တေလႆႈၽၢတ်ႇၵၼ်ၼႃႇလုၵ်ႈဢိူၺ်း တေလႆႈၽၢတ်ႇၵၼ်လုၵ်ႈ ဢူဝ်ႈ မူၼ်းၼၼ်ႉပွင်လႃႈ ဢလႃႈ ဢမ်ႇလႆႈလုမ်းလႃးမိူဝ်ႈၵိူတ်ႇၵေႃႈ လႆႈလုမ်းလႃးမိူဝ်ႈယႂ်ႇၵေႃႈ ၸဝ်ႈႁၵ်ႉဝႃႈႁၵ်ႉဢႃႈ ၸဝ်ႈမႄႈဢိူၺ်း လုၵ်ႈၸဝ်ႈမႄႈဢႃႈ ၸဝ်ႈဢႃႈ ၸၢႆးဢိူၺ်း ၸၢႆးပေႃႈ ၸၢႆးပေႃႈ ၵၢမ်ႇပေႃႈသူၼႆႉ မၼ်းယွတ်ႈ ၸၢႆးဢိူၺ်း သင်ပဵၼ်ၽြႃးၵေႃႈ မၼ်းတၢမ်ႇမႃးႁိၼ်လႆႈ ၵမ်းၼႆႉ တေဝၢင်းယဝ်ႉ တေဝၢင်းယဝ်ႉ ၸၢင်ႈယူႇၸၢင်ႈသဝ်း လုၵ်ႈၵဝ်ဢိူၺ်း လုၵ်ႈၵဝ်မႃး ပေႃႈမႃးၼင်ႈတၵ်ႉၵႂႃႇလႄႈ ၼမ်ႉၼၵ်းမွၵ်ႈလီၵႂႃႇႁိုဝ်လႃႇ မိူဝ်ႈလဵဝ် ဢလူဝ်းလူဝ်း ဢလူဝ်းလူဝ်းၼေႃႈ လုၵ်ႈၸၢႆးမေႃႈ လုၵ်ႈၸၢႆးပေႃႈ သဝ်းၵေႃႈသဝ်းတႃႉ ဝႃႈၵႃႈၶမ်းၵႂၢမ်းတၼ် ပေႃးတေလၢတ်ႈပၼ်ၶမ်းၸၢႆးၵေႃႈ ယွတ်ႈပၼ်ႁၢႆပႆယႂ်ႇဝႃႈ ဝႃႈၵႃႈလုၵ်ႈဢိူၺ်း လုၵ်ႈ ပေႃးဝႃႈမႄႈသူတႄႇထႅင်ႈၵေႃႈ မႂ်ႇၶမ်းလုၵ်ႈႁဝ်းလႆႈမူတ်းလႄႈ ၸဵၼ်ႇၸႃႇၼႃႇ မိူဝ်ႈလဵဝ်ၼႆႉ ပေႃးတေၵႂႃႇဢဝ် ပေႃးတေၵႂႃႇဢဝ်ၶမ်းလုၵ်ႈၸၢႆးၼူၼ်းၽွင် လွမ်တူၺ်းမိူင်းၶမ်း ၶႅၼ်းပေႃးမွင် မီးတၼ်းမႃးတိတ်းမႅင်းမဝ်ၵေႃႈယဝ်ႉ။ ဝႃႈၵႃႈၶမ်းၵူမ်ၶႄႇ မႄႈသူပၼ်ၽေးၵေႃႈ ႁင်းပေႃးလႃႇၽေးထုၵ်ႇထဝ်ႈဝႃႈ ပေႃးပေႃးဢမ်ႇပၢႆႈၵေႃႈ မိူဝ်ႈၽုၵ်ႈၵေႃႈ မိူဝ်ႈႁိုဝ်း ပိူၼ်ႈတေမတ်ႉမိုဝ်း ပေႃးလႆႈလၵ်ႉၶဝ်ႈၼႂ်းလဝ်ႈႁႅမ် ၶွႆႈတၢႆပျွင်းယဝ်ႉ။ ပေႃးပေႃးဢမ်ႇပၢႆႈၵေႃႈ တေပဵၼ်မႄႈသုၼ်ႇလိၼ် မႄႈမၢႆႈလၢႆၽဝ်ႇ ဢဝ်ႁိုဝ်တၢင်းၵၢင်ယၢၼ်ၼေႃႈ။ ဢၼ်ၼၼ်ႉၼႆႉ ပိူၼ်ႈတေဢဝ်ပလႃႇၽေးၵျေးၸူး ၵႅၼ်ႇတူဝ်ၽၢၼ်သဵင်ႈသၢၵ်ႈ ၸၢႆးဢိူၺ်း ၸၢႆးဢိူၺ်း မၼ်းမႃးယၢပ်ႇတူၺ်းၼႃႈလုၵ်ႈၸၢႆးၵဝ်တႄႉ တႃႇၶၢမ်ႇတၢႆၵေႃႈဢမ်ႇႁူႉ တေဝႃႈတၢႆသမ်ႉသေလၢႆ ဢသၢၵ်ႈ ဢသၢၵ်ႈသဵင်ႈၵေႃႈ ပေႃးႁိုင်သဵင်ႈၼႆႉ ယူႇၵႃႈလိူၼ်ၵေႃႈ ၸႂ်လီလိူၼ်၊ ယူႇၵႃႈပီၵေႃႈ ၸႂ်လီပီ၊ ယူႇလီၵိၼ်ဝၢၼ်ၼႆႉ ၵႂႃႇပၼ်ပိူၼ်ႈၽၼ်းၼႆႉ တႄႉၵေႃႈ ၶႂ်ႈပဵၼ်ဢိတ်းၼိုင်ႈၵေႃႈ ပေႃးဢမ်ႇၵႂႃႇၼႆ တိုၼ်းပဵၼ်ဢႃႈ၊ ပေႃးဢမ်ႇၵႂႃႇၼႆ တိုၼ်းပဵၼ်ဢႃႈ၊ ပေႃးဢမ်ႇၵႂႃႇၼႆ တႄႉမၼ်းတိုၼ်းပဵၼ်ယဵၼ်ဢႃႈ၊ မၼ်းတိုၼ်းပဵၼ်တၢႆၼႃႇ။ ဢမၢတ်ႈၶဝ်ၵေႃႈ ႁူႉပိူၼ်ႈၵျိူၵ်ႈလူး။ ၸၢႆးဢိူၺ်း လုၵ်ႈၶမ်းပေႃႈ လုၵ်ႈၶမ်းပေႃႈ ၵမ်းၼႆႉ တႄႉၺႃးၵၢမ်ႇပေႃႈမႂ်းယဝ်ႉ ၸၢႆးဢိူၺ်း၊ ၸၢႆးႁဵတ်းၵေႃႉမႄႈမႂ်းလီလီလႃႈၼႃႇ။ ၸၢႆးဢိူၺ်း ဢၢႆႈၼွင်ႉဢိူၺ်း၊ ပေႃးသူဢဝ်ပေႃႈမႂ်းၼႆ ဢဝ်ၵေႃႉဢၼ်လၵ်းဢၼ်လႅမ် ဢၼ်မေႃႁႅမ်လွတ်ႈမၼ်းသေပွၵ်ႈၼေႃႈၼႃႇ။ ပေႃးဢဝ်ၸိူင်ႉႁဝ်းၼႆႉ လူၺ်ႈပေႃးလႆႈၸဵပ်းသူၶႂ်ႈယူႇ၊ ပေႃးၵႂႃႇၸဵပ်းထႅင်ႈပေႃႈမႂ်းၼႆၵေႃႈ ဢဝ်လႅမ်ဢၼ်လၵ်း ဢၼ်မေႃယၵ်ႉပၼ်ႁူလူးသူဢိူၺ်း။ ဢၼ်ႁဝ်းတႄႉ ႁဝ်းတေၵႂႃႇဢဝ် တေၵႂႃႇဢဝ် ၵႂႃႇယင်းလႃႇသူဢိူၺ်း ၵႂႃႇယင်းလႃႇ။ ပေႃးသူၶႂ်ႈပဵၼ်မႄႈမၢႆႈၵေႃႈ ဝႃႈတိၵ်းလႃႈ၊ ပေႃးဢမ်ႇၵႂႃႇ ပေႃးဢမ်ႇပၢႆႈၵေႃႈ ၵႂႃႇဢဝ်ၼႆ ယူႇတၢင်းၼၼ်ႉၼႆႉ။ ႁၵ်ႉပေႃႈႁၵ်ႉမႄႈ ႁၵ်ႉလီၵူဝ်လူင် ႁၵ်ႉၶူးႁၵ်ႉၽြႃးၸၢၼ်းဢႃႈ ဢွၵ်ႇဝႃႈၼႆ တေႁဝ်းလႆႈပွႆႇၵမ်းလဵဝ်။ ၸၢႆးဢိူၺ်း ၸၢႆးဢိူၺ်း ပေႃႈၵႂႃႇၼႃႈ ပေႃႈၵႂႃႇၼႃႈ ၶမ်းတႃမူၼ်းဢႃႈ ၼႆၵေႃႈ ဢဝ်လုၵ်ႈဢွၼ်ႇဢွၵ်ႇ တၵ်းႁႂ်ႈၵဝ်သွင်ႇ ၵႂႃႇသွႆဢဝ်ၼေႃႈ။ ပိူၼ်ႈပၢႆႈၵွႆမၼ်းႁႅင်းၼေႃႈ။ ၵူဝ်ၼႃႇလူးၼေႃႈ။ ပဵၼ်ၸိူင်ႉၼႆၼေႃႈ။ ဝႃႈ ၶဝ်ဢမ်ႇမႃးဝၼ်းတႃႇတေႃႇတၢင်းၵႂႃႇ သမ်ႉၵႂႃႇပွင်ႇမိူင်းၽဝႃႉပေႇၵျီး ၵႂႃႇပွင်ႇထႅင်ႈမိူင်း ၼႂ်းမိူင်းၽဝႃႉပေႇၵျီးၼႆႉ သမ်ႉမီး မူႇယႂ်ႇၶုၼ်ႁေႃၶမ်းပႃးၼၼ်ႉၼႆႉ သမ်ႉမီးတြႃးဝႃႈ ၼႃႇလူဝ်ႇ တြႃးလီၼႃႇ ၶုၼ်ႁေႃၶမ်းပႃးၼၼ်ႉ တၢၼ်ႇဢဝ် တၢၼ်ႇႁႅမ်ၵူၼ်းၼႆႉ မၼ်းၼမ်သေလၢႆ တၢၼ်ႇဢဝ်ၵူၼ်းတၢႆၵေႃႉၼႆႉ ဢူဝ်း ဝူၼ်ႉ ဝူၼ်ႉၼႆႉ ပေႃးႁူဝ်ပေႃးၶႂ်ႈပဵၼ်ၾႆးဝႃႈ ငၢႆႈငၢႆႈၵေႃႈ ပေႃးဢမ်ႇၽိတ်းၸႂ်ၼႃႇ ပေႃးဢမ်ႇၽိတ်းၸႂ်ၼႃႇ တီႈမၼ်းၵေႃႈဢမ်ႇႁႅမ်။ ဝႃႈၼၢင်းႁေႃၶမ်းၼႂ်းမိူင်း ပေႃးဝႃႈပဵၼ်ၼႆ သမ်ႉမီးလုၵ်ႈယိင်းၵေႃႉ လုၵ်ႈယိင်းမၼ်းယႂ်ႇမႃး ၵႃႈသုင်မႃး ၸိုဝ်ႈမၼ်းဝႃႈ ၼၢင်းပႃႇၽဝတီႇဝႃႈ ၼေႃႈ။ ၼႆႉပဵၼ်ၼၢင်းပႃႇၽဝတီႇ။ ၼႂ်းမိူင်းပႃႇရႃႇၼသီႇတႄႉ ပဵၼ်ၼၢင်းႁၢၼ်မႃႉပႃႇၽဝတီႇ။ ပၢႆမၼ်းတေမိူၼ်ၵၼ်ဢႃႈ ငဝ်းတႄႉ လိူဝ်ၼိတ်ႉ ၼေႃႈ။ ၼၢင်းသမ်ႉမိူဝ်ႈမၼ်းၵိူတ်ႇ ယႂ်ႇမႃးလူး ၼၢင်းပႃႇၽဝတီႇၼႆႉ လဝ်ႈၼႃႇ ယႂ်ႇမႃး ၵႃႈသုင်မႃး တိတိၵ်ႉဢသၢၵ်ႈသုင်မႃး 11 12 မႃး ၸဵဝ်းယႂ်ႇ ပေႃးၸဵဝ်းယႂ်ႇ ၸဵဝ်းသုတ်းဢၼ်ၼၼ်ႉၼေႃႈ။ 12 13 မႃး 14 15 16 17 ပဵၼ်သၢဝ် ႁၢင်ႈလီၼႃႇ တိုၵ်ႉလႄႈ တွၼ်ႈလွတ်ႈၼႃႇၼၼ်ႉၼေႃႈ ၶႅမ်ႉၼႃႇ။ ၼၢင်းၼႆႉ သမ်ႉလဵၼ်ႈသူၼ်မွၵ်ႇၵူႈဝၼ်း လဵၼ်ႈၵူႈဝၼ်း ၵူႈဝၼ်း သူၼ်မွၵ်ႇၶဝ်မီးၸဵတ်းသူၼ် 7 ဝၼ်းပၼ်ႇၶွပ်ႈ 7 ဝၼ်းပၼ်ႇၶွပ်ႈ လဵၼ်ႈသူၼ်မွၵ်ႇၼႆႉၼႃႇ တင်းၸိူင်ႉတင်းၼၢင်းၶဝ် ၵူၼ်းႁဝ်းၶိတ်းမူတ်းယူႇၼေႃႈ ယူႇၼႃႇ တင်း ယဝ်ႉ ၵၢမ်ႇၽၢၼ်ၼႆႉ ပတ်ႉဢဝ်မိူဝ်းၸဝ်ႈၼႂ်းသူၼ်မွၵ်ႇၼၼ်ႉၼႆႉ မိူဝ်းထႅင်ႈၼႂ်းသူၼ်မွၵ်ႇ မိူဝ်းပေႃးဝႃႈပဵၼ်ၵီႈၼေႃႈ မိူဝ်းၼွၼ်းၼႂ်းသူၼ်မွၵ်ႇ ၼႂ်းသူၼ်ၼၼ်ႉ မၼ်းမီးမၢၵ်ႇဢေႃႇၸႃႇ မၢၵ်ႇႁႃႇၼၼ်ႉ မၢၵ်ႇၵိၼ် မၢၵ်ႇၵႅင်း မၢၵ်ႇၼႆႉ ၼမ်ၼႃႇလူး။ မၼ်းထၢင်ႇၵိၼ်ၼႃႇ မၼ်းၵိၼ်ၶဝ်ႈဢွင်ႇလႆႈလႄႈ ပေႃးမီးၶဝ်ႈတွင်ႉမႆႈၶဝ်ႈလူးမၼ်းၼႆႉ မၼ်းယၢပ်ႇလုၵ်ႉလုၵ်ႉ မိူဝ်ႈၵိၼ်မၢၵ်ႇမႆႉမၢၵ်ႇတွင်ႉ မိူဝ်ႈၼၼ်ႉ မိူဝ်ႈလႅင်းမႃး မိူဝ်ႈၽုၵ်ႈၵမ်းၼႆႉ မိူဝ်ႈလုၵ်ႈၶုၼ်ႁေႃၶမ်း လူင်းလဵၼ်ႈသူၼ်လႃႈ သူၼ်ၼၼ်ႉၼႃႇၶႃႈၼေႃႈ။ ၵေႃႈလႄႈ မႃးလဵၼ်ႈၼႂ်းသူၼ်ၼၼ်ႉ မၼ်းၼၢင်းမႃးႁဵတ်းၵႂၢမ်းၼႂ်းသူၼ်ၼႃႇ ၸိူင်ႉၼၢင်းၶဝ်ၸိူင်ႉမီးႁိမ်းမႃးၼႃႇ ၵႃႈၶဝ်ၵႂႃႇလဵၼ်ႈၵူၼ်းတီႈၵူၼ်းတၢင်းဢၼ်ၼႆႉ ဢၼ်ၼႆႉမၼ်းၼႃႇ မႃးႁဵတ်းၵႂၢမ်းမၼ်း သမ်ႉၺႃးသူၼ် သမ်ႉၺႃးယုမ်ႉမၼ်း မၼ်းၼွၼ်းတႂ်ႈၼၼ်ႉဝႃႈ မႃးပိၵ်ႉမွၵ်ႇ ႁဵတ်းၵႂၢမ်းမွၵ်ႇ မူၼ်းယိုဝ်း ၼွၵ်ႈယုမ်ႉ ၼွၵ်ႈယုမ်ႉမွၵ်ႇၼၼ်ႉၼႃႇ ႁႂ်ႈမၼ်းၼွၼ်းတႂ်ႈၼၼ်ႉၼႃႇ ႁႂ်ႈၵမ်ႇၽႃႇၼၼ်ႉ ၼွၼ်းတႂ်ႈယုမ်ႉမွၵ်ႇ ၼႆႉ မၼ်းၼႃႇႁဵတ်းၵႂၢမ်းမိူဝ်ႈမၼ်းဝႃႈ ပဵၼ်ၵူၼ်းတႄႉၶႅၼ်ႇမီး ပဵၼ်ၵူၼ်းတႄႉၶႅၼ်ႇမီး မႃးၵိူတ်ႇပဵၼ်လုၵ်ႈယိင်းၸဝ်ႈၶၢမ်ႇတၢမ်ႇၸွင်ႇႁေႃထီး ၸိုင်ႈသင်ႇႁၢၼ်းၵၢင်ၽူဝ်ႇ ဢၼ်ၼႆႉဝႃႈ ပဵၼ်ၵူၼ်းတႄႉၶႅၼ်ႇမီးဝႃႈ မႃးၵိူတ်ႇပဵၼ်လုၵ်ႈယိင်းၸဝ်ႈႁေႃထီး သင်ႇႁၢၼ်းၵၢင်ၽူဝ်ႇဝႃႈ ပေႃးတေဢုပ်ႇ ပိူၼ်ႈသမ်ႉၵူဝ် ပေႃးတေၵူဝ် ပိူၼ်ႈသမ်ႉၵူဝ် ပဵၼ်ပုၼ်ႈ ထႃႈႁၢင်ႈဢုပ်ႇ ထႃႈႁၢင်ႈလၢတ်ႈ ဢမ်ႇထႃႈဢဝ်ပိူၼ်ႈမႃးၵဝ်း ထႃႈႁၢင်ႈမူၼ်ႈ ထႃႈမူၼ်ႈၸႂ်ႁဝ်း ၶႄႈလဵၵ်ႉပဵၼ်သၢဝ် ပဵၼ်သၢဝ်တေႃႇပေႃးထဝ်ႈပေႃးတၢႆၼေႃႈ ၼႆ မေႃႈၼႆႉ မေႃႈႁိမ်းယုမ်ႉဝႃႈ လုၵ်ႈၶုၼ်ႁေႃၶမ်းၵေႃႈ ႁၼ်ၼႆၼႆႉၼေႃႈ။ ဝႃႈပဵၼ်ၶုၼ်ၼႆႉ ထၢင်ႇဢုပ်ႇထၢင်ႇၵဝ်းဝႃႈ ၶႄႈပဵၼ်သၢဝ်တေႃႇပေႃးထဝ်ႈပေႃးတၢႆ ႁိုဝ်ပဵၼ်မဝ်းၵေႃႈ ပေႃးၵဝ်ၸႂ်မၼ်းၶႂ်ႈၵဝ်ၵေႃႈဢဝ်ၼႆဝႃႈ ၵၢၼ်ဢဝ်ယုမ်ႉမႃးၶေႃႈၶႄႈလႄႈၼေႃႈ။ ၵမ်းၼႆႉ ၼၢင်းယၵ်ႉတူၺ်းသင်ႁၢင်ႈလီဝႆႉၵေႃႈၼေႃႈ တီႈဝႃႈၵေႃႈ ၽူဝ်မေးၸၢတ်ႈၵွၼ်ႇ ပဵၼ်ၼၢင်းပၢႆ ၸၢတ်ႈၵွၼ်ႇၵေႃႈ ပဵၼ်ၼၢင်းမေးၵေႃႈပၢႆ ဢေႃႈ လုၵ်ႉလႂ်မႃးၶႃႈပီႈ။ လုၵ်ႉမႃးၵႆ ၼၢင်းဢိူၺ်း။ ၼၢင်းၶဝ်ၼႆႉ ပဵၼ်လုၵ်ႈၽႂ်တႄႉတႄႉ၊ ပဵၼ်လုၵ်ႈသထေးဢႃႈ၊ ပဵၼ်လုၵ်ႈဢမၢတ်ႈဢႃႈ၊ ပဵၼ်လုၵ်ႈႁေႃၶမ်းဢႃႈ၊ ပဵၼ်လုၵ်ႈၵူၼ်းႁႆႈၵိၼ် ၵူၼ်းႁႆႈၵိၼ်ႁႆႈသႂ်ႇၵိၼ်ၵၢၼ်ၼႃႇ။ ဢေႃႈ ၶႃႈၼၢင်းၼႆႉ ပဵၼ်လုၵ်ႈၸဝ်ႈႁေႃၶမ်းလူင် မိူင်းပႃႇၽဝပီႇၼႆႉဢေႃႈ။ ဢေႃႈ ၸႂ်ႈၶႃႈ။ မိူဝ်ႈၵႆႈၼႆႉ ယိၼ်းၼၢင်းၶဝ်ႁဵတ်းၵႂၢမ်းဝႃႈ ပဵၼ်ၵူၼ်းတႄႉသႅၼ်မီး မႃးပဵၼ်လုၵ်ႈၸဝ်ႈၽႄႈၽႃႉႁေႃထီး တီႈၸွမ်ႁၢမ်း ၸွမ်ႁၢမ်းၽူဝ်ၼႆ တီႈဢုပ်ႇပိူၼ်ႈမႃး ၵူဝ်တီႈၵူဝ်ပိူၼ်ႈၼၼ်ႉ ၵူဝ်လႆႈၽိတ်းဢူႈလႆႈၸူၼ်ငဝ်းၼႆ ဢၼ်ႁဝ်းတႄႉ ဢမ်ႇၵူဝ်ၽိတ်းလွင်ႈႁဝ်းတႄႉ ၼႆၼေႃႈ။ ဢူဝ်း တႆးလႆႈတၢႆလႆႈၶိုၼ်းၵိူတ်ႇဢႃႈ ႁဝ်းၼႆႉၼေႃႈ ႁဵတ်းၵႂၢမ်းပိူၼ်ႈၼၼ်ႉႁူႉ ပိူၼ်ႈၼၼ်ႉႁူႉၸွမ်းလွင်ႈႁဝ်းၼႆႉ ႁူႉၼေႃႈ ၼၢင်းႁူႉၼေႃႈၼႆႉ။ လုၵ်ႉလႂ်မႃးၶႃႈပီႈ။ လုၵ်ႉမိူင်းပႃႇရႃႇၼသီႇပုၼ်ႉမႃးဢေႃႈ။ ၵူၺ်းၵႃႈ ပီႈၶႂ်ႈထၢမ်ဢီႈၼွင်ႉႁဝ်းၶဝ် ပဵၼ်လုၵ်ႈၸဝ်ႈႁေႃၶမ်း ၶူၺ်ၵႅမ်မိူင်းၼၼ်ႉ မီးယူႇႁႃႉ ဢမ်ႇမီးဢႃႈ မိူဝ်ႈလဵဝ်ၼႆႉ။ ၼွင်ႉႁဵတ်းၵႂၢမ်းမိူဝ်ႈၵႆႈၶႃႈလူး ပီႈ ပေႃးထၢင်ႇဝႃႈလႆႈၽူဝ် ၽႂ်ၵေႃႈႁဵတ်းၵႂၢမ်းၸိူင်ႉၼၼ်လႃႇ ပီႈဢိူၺ်း ပီႈ မၼ်းၵေႃႈ ပႆႇမီးၸဝ်ႈမီးၽူဝ်ၶႃႈၼႃႇ ပီႈဢိူၺ်း။ ဢေႃႈ ပေႃးဢမ်ႇမီးၸဝ်ႈမီးၽူဝ်တႄႉ ႁဝ်းၵေႃႈဢမ်ႇလႆႈၽူဝ်ႁင်းၵဝ်ႇ ၼၢင်းဢိူၺ်း ပီႈ။ ပီႈႁဝ်းၶဝ်ၶႃႈလူး ဝွၵ်ႇၼၢင်းသိုဝ်ႈသိုဝ်ႈၶႃႈလႄႈ။ ပီႈႁဝ်းၶဝ်ၼႆႉ ၵျႃႉၸွင်ႇဝႃႈလႄႇၵေႇ ၸွင်ႇဝႃႈလၢဝ်းမိူင်းၶႃႈယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တင်းၼၢင်းတင်းၼွင်ႉတင်းလင်ၶႃႈလူး လုၵ်ႈဢွၼ်ႇသူၸဝ်ႈ ပဵၼ်သိူင်းပဵၼ်သိူင်း ပေႃးတၼ်းမွင်း ပေႃးတၼ်းမွင်း ပေႃးတၼ်းၵွင်မႄႈမွင်း ပေႃးပဵၼ်မႄႈမွင်းၶႅၼ်ၶႃႈယဝ်ႉ ၼႆဝႃႈ။ လုၵ်ႈသူၸဝ်ႈ မီးလၢႆၵေႃႉလၢႆၵူၼ်းၼေႃႈၶႃႈလႃႇ ပီႈဢိူၺ်း ၼႆဝႃႈ။ ၼၢင်းဢိူၺ်း ၼၢင်း ၼႆဝႃႈ ႁဝ်းတေလၢတ်ႈၼႄသိုဝ်ႈသိုဝ်ႈ သိုဝ်ႈတႃႇတီႈၸိုဝ်ႈမၼ်း လီၵမ်းလဵဝ် မၼ်းပဵၼ်လႅၼ်ၼႃႇ ၼၢင်းဢိူၺ်း ပီႈ။ ႁဝ်းၼႆႉတႄႉ ပဵၼ်ၵူၼ်းၼႆႉ ဢမ်ႇၸၢင်ႈလၢတ်ႈၼႃႇၼႃႇ။ ၶႅင်ၼႆႉ ဢမ်ႇၸၢင်ႈလၢတ်ႈၶႃႈလႃႇ ပီႈ။ ပဵၼ်ပေႃႈႁၢင်ႈဢႃႈ ပဵၼ်ပေႃႈမၢႆႈဢႃႈ ပဵၼ်ပေႃႈႁိူၼ်းဢႃႈ ပဵၼ်ဝၢဝ်ႇဢႃႈၼႃႇ။ ဝၢဝ်ႇၵေႃႈဢမ်ႇၸႂ်ႈ၊ ပေႃႈႁၢင်ႈၵေႃႈဢမ်ႇၸႂ်ႈ၊ ပေႃႈႁိူၼ်းၵေႃႈဢမ်ႇၸႂ်ႈ၊ ပေႃႈမၢႆႈၵေႃႈဢမ်ႇၸႂ်ႈ၊ ၼၢင်းၶႂ်ႈႁူႉ။ ၶႅင်ၼႆႉ သမ်ႉပေႃးဢမ်ႇပဵၼ်ၼႆ ၼႆႉ ၸႂ်ႈထုင်းၸၢမ်ႇပိူၼ်ႈ ပီႈဢိူၺ်း လၢတ်ႈလီလီလူး။ တေဝႃႈဝၢဝ်ႇ သမ်ႉဢဝ်မေးယဝ်ႉ၊ တေဝႃႈပေႃႈႁၢင်ႈ သမ်ႉလႆႈပႅတ်ႈၵၼ်၊ တေဝႃႈပေႃႈႁိူၼ်း သမ်ႉၽၢတ်ႇမႄႈယိင်းႁေမႃး၊ တေဝႃႈ ပေႃႈမႄႈ မႄႈယိင်းသမ်ႉတၢႆ မၼ်းဢမ်ႇၸၢင်ႈမွၵ်ႇၼႃႇ မၼ်းဢမ်ႇၸၢင်ႈမွၵ်ႇ မၼ်းဢမ်ႇၸၢင်ႈမွၵ်ႇ မၼ်းဢမ်ႇၸၢင်ႈမွၵ်ႇ။ ပီႈလႄႈၼၼ်ႉၶႃႈလႃႇ ပီႈမွၵ်ႇၼႆႉ ငဝ်းငႃႇၸႃႇတိမႃးၶႃႈလူး။ ႁဝ်းၼႆႉပဵၼ်လုၵ်ႈၶီးပျေႃႇၼၢႆးပျေႃႇ လႄႈၵၼ်ၼႆႉ မၼ်းၶဝ်ႈသိုၵ်းသင်ႇၵေႃႈ လုၵ်ႈၸဝ်ႈႁေႃၶမ်းၼၼ်ႉၼႃႇ မီးလုၵ်ႈၸၢင်ႈ ၼၢင်းႁေႃၶမ်းမီးလုၵ်ႈလႄႈ မၼ်းၼႃႇမီး မၼ်းၼႃႇမီးၽူဝ် လုၵ်ႈမၼ်းသမ်ႉႁႆႈ ၶဝ်ဢဝ်ယဵၼ်ႁႂ်ႈလႆႈပဵၼ်လုၵ်ႈၶူၺ်ၼႆလႄႈ ၶဝ်ၵေႃႈမႃးဢဝ်လုၵ်ႈၼၼ်ႉယဵၼ်ၼႆလႄႈ မႃးပဵၼ်လုၵ်ႈၶူၺ်ႁေႃၶမ်း မႃးပဵၼ်လုၵ်ႈၶူၺ်ႁေႃၶမ်းၼႆႉ ၵေႃႈလႆႈပိူၼ်ႈလမ်းမွၵ်ႇမိူင်း ပိူၼ်ႈလမ်းမွၵ်ႇမိူင်းၵႂႃႇ ၵမ်းၼႆႉ ဢမၢတ်ႈၶဝ်တႃႇႁိပ်ႇတႃႇမိုၼ်ႇၼိုင်ႈၼႆႉ ပိူၼ်ႈႁၵ်ႉၶဝ် ပိူၼ်ႈၸင်းၼႆႉ ႁႂ်ႈလမ်းမွၵ်ႇမိူင်းၵႂႃႇ ၵမ်းၼႆႉ ၵႂႃႇယူႇဝႆႉ ၽီမႃးပၼ်ၵွင် ၶဝ်လႆႈႁႆႈလႆႈဝၢၼ်ႈလႆႈမိူင်းႁဝ်းဢေႃႈ။ ၵမ်းၼႆႉ ၶဝ်သမ်ႉၸွမ်းမႃးၸွမ်းၶႆႈ သမ်ႉလႆႈၵႂႃႇႁၼ်ဢၵျူဝ်းဢၵျွင်းႁဝ်း လႆႈႁၼ်ပိၺ်ႇၺႃႇႁဝ်း သမ်ႉၶိုၼ်းၽွင်းဢဝ်မႃး ဢဝ်မႃးယူႇၼႂ်းဝၢၼ်ႈၼႂ်းမိူင်း ၵမ်းၼႆႉ ဢူႈၶဝ်လႄႈ တင်းဢမၢတ်ႈ ပိူၼ်ႈလၢတ်ႈၵၼ်ၼႆႉ သမ်ႉၶႂၢင်ႉဢဝ်လုၵ်ႈယိင်းပိူၼ်ႈၵႂႃႇ သမ်ႉ ဢူႈပိူၼ်ႈၵေႃႈ ဝၼ်းဢဝ်ၵွင်ဢေႃႈ။ ၵမ်းၼႆႉ လႆႈၵွင်တီႈၶဝ်လူး ၶဝ်ၵေႃႈမီးတီႈၸႂ်ယႂ်ႇဢေႃႈ။ ပႆလိပ်းပႆလႅင်မႃးၵၼ်ၼႆႉ ၼၢင်းဢိူၺ်း ပီႈၸင်ႇဝႃႈ ဢမ်ႇၸၢင်ႈမွၵ်ႇသူၼႆႉဢႃႈ။ ပေႃးႁၢင်ႈၵေႃႈပဵၼ်ပီႈၼႆႉ ပေႃးမၢႆႈၵေႃႈပဵၼ်ပီႈၼႆႉ ဝၢဝ်ႇဢွၼ်ႇၵေႃႈပဵၼ်ပီႈၼႆႉ ဢမ်ႇၸႂ်ႈႁိုဝ် ၼၢင်းဢိူၺ်း ပီႈ ပိၺ်ႇၺႃႇပီႈဢဝ် ၶဝ်သမ်ႉမီးယၢင်ႇၶႅင်ႇၶႃႈလႃႇ ဢၼ်လႂ်ၼၼ်ႉၶႃႈ ပိၺ်ႇၺႃႇတႄႉ မီးတႄႉမီးယူႇ ၼၢင်းဢိူၺ်း ပီႈ ပိၺ်ႇၺႃႇမီးယၢင်ႇၶႃႈလႃႇ မီးဢၼ်ႁၵ်ႉသူၼႆၵေႃႈ ပိၺ်ႇၺႃႇၼၼ်ႉ မီးဢၼ်ၼိုင်ႈလွင်ႈၼိုင်ႈၵေႃႈ မီးဢၼ်ႁၵ်ႉသူၼႆၵေႃႈ ၼၢင်းဢိူၺ်း ပီႈ ပိၺ်ႇၺႃႇပီႈမီးယၢင်ႇဢႃႈ။ ပေႃးပီႈမီးပိၺ်ႇၺႃႇႁၵ်ႉၵၼ်ၼႆၵေႃႈ ၸူမ်းယဝ်ႉ ႁဝ်းၶႃႈၵေႃႈပဵၼ်သၢဝ်ဢွၼ်ႇၵူၺ်းၵဝ်ႇ ၵူၺ်းၵႃႈ ဢုပ်ႇၵၼ်ဢိတ်း ပွၵ်ႈႁိုဝ်တၼ်း ဢုပ်ႇၵၼ်ဢိတ်း ဝၼ်းႁႃႈလႆႈၼႆႉ မၼ်းလႆႈၵၼ်ပီႈဢိူၺ်း ပီႈႁဝ်းၶဝ် ဝႆႉၶိုၼ်းၵၼ်ၶႃႈလႄႈ 7 ဝၼ်း 7 ဝၼ်း မႃးၶွပ်ႈၵၼ်ၵၼ်ၼႆႉ ပဵၼ်ၼင်ႇၼၼ် ႁဝ်းၵေႃႈတေပႂ်ႉသူၼႂ်းသုၼ်မွၵ်ႇ 7 ဝၼ်း 7 ဝၼ်း မႃးၶွပ်ႈၵၼ်ၵၼ်ၼႆႉ ယႃႇပေႁဵတ်းၼၼ်။ ၵူၺ်းၵႃႈ ပေႃး 7 ဝၼ်း ပေႃးသူမႃးဢဝ်ၶဝ်ႈဢဝ်ၽၵ်းမႃးၸူးဢိတ်းၼိုင်ႈ ၶဝ်လႆႈပႂ်ႉၵိၼ်ၶဝ်ႈၵိၼ်ၽၵ်းသူ ပေႃးပႆႇလႆႈ 7 ဝၼ်းၶႃႈလူး ပီႈလႆႈၵိၼ်ၶဝ်ႈၽၵ်းၵႃႈလႂ်ၶႃႈလႃႇ။ ဢႃႈ လူဝ်ႇ ပီႈလႆႈၵိၼ်မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းၼႆႉ တၢင်ႇၶဝ်ႈ မၢၵ်ႇမဝ်ၼႆႉ တၢင်ႇၽၵ်း ပေႃး 7 ဝၼ်းၵေႃႈ မႃးၸူးပီႈလႃႈၼႃႈၼႆ။ ဢေႃႈ ပဵၼ်ၶႃႈ ပေႃးပႂ်ႉၵၼ်ၵေႃႈၼႆ ၼၢင်းၵေႃႈ ပေႃး 7 ဝၼ်း ဢဝ်ၶဝ်ႈၽၵ်းၵႂႃႇၸူးတီႈ ပေႃး 7 ဝၼ်း ဢဝ်ၶဝ်ႈၽၵ်းၵႂႃႇၸူး တင်းသၢမ်ပွၵ်ႈ ၵႃႈပဵၼ်ၸိူင်ႉၼၢင်းၶဝ် ႁၼ်လူးၼေႃႈ ၼႃႈ ၵႂႃႇၵိၼ်ၶဝ်ႈၼႂ်းသူၼ် ဢဝ်ၸူးပိူၼ်ႈလူး။ မၼ်းၸႂ်လၢႆး ၵူၼ်းၸၢႆးၵေႃႈ လႆႈႁူဝ်မႃးၵိၼ်ၶဝ်ႈတူၺ်း ႁဵတ်းၵေႃႉၸဝ်ႈၼၢင်းႁဝ်း ၵိၼ်ၵိၼ်ယုမ်ႉယုမ်ႉ ပေႃးလႆႈၵႂႃႇတူၺ်းၸမ်ၸမ် လႆႈၵူဝ်ၵူဝ်ၼၢင်းၸႂ်လမ် ႁတ်းၵႂႃႇတူၺ်းၵေႃႈ ယူႇၵႆၵႆ ငွၵ်ႈတူၺ်း မၼ်းၸႂ်လၢႆးမၼ်းၼႃႇ။ ပေႃးမၼ်းပဵၼ်ၼၼ်တႄႉ မၼ်းတေပိုင်ႈတေလၵ်ႉၵႂႃႇတႄႉတႄႉ ၵဝ်မိူဝ်ႈလႂ် ၸဝ်ႈၶမ်းလႃႈၶမ်းၸူး ၶဝ်မႃး ၼေႃႈ တီႈၶႃႈၸဝ်ႈၶႃႈ မီးဢၶႄႇလႆႈၶႄႇယေးယႂ်ႇၼႃႇၶႃႈၼေႃႈ။ ႁိူဝ်ႉ ဢယေးယႂ်ႇႁင်ဢေႈ လုၵ်ႈယိင်းၸဝ်ႈၼႆႉ ၵႂႃႇၵဝ်းမဝ်ႇၵႃႈႁိုဝ် ပေႃးႁိူၼ်းႁူဝ် ပေႃးႁၢင်ႈႁူဝ်ၶႃႈ ဢဝ်တင်းၶဝ်ႈတင်းၽၵ်း ႁႂ်ႈၵႂႃႇၸူၼ်းၵိၼ်ၼႂ်းသူၼ်ၶႃႈၼေႃႈ။ ႁဵတ်းမႃးလၢႆဝၼ်း ႁဝ်းၶႃႈယင်းဢမ်ႇၸွမ်းတူၺ်းၶႃႈလႃႈ။ မိူဝ်ႈၼႆႉ တေႁၼ်တႂ်ႈတၢဝ်ၼႆႉၶႃႈၼေႃႈ ၵဝ်ၼေႃႈ။ ႁဵတ်းတႄႉႁႃႉၼေႃႈ ႁဵတ်းတႄႉၼေႃႈ။ ပေႃးပဵၼ်ၼၼ် လဵဝ် ၶႂၢင်ႉမႃးၼႆလူး။ ၵေႃႈၼႆ ၶႂၢင်ႉမႃး ၸဝ်ႈၼၢင်းဝႃႈ မိူဝ်ႈတီႈႁေႃပေႃႈၽၵ်းၵၼ်ၼႆႉ တူဝ်ဝႃႈ မႃးၼွင်ႉၵေႃႈ ဝႆႉၸႂ်မၼ်းမႃးၼႆ မႃး ၶုၵ်းၶဝ်ႁွင်ႉၵိၼ်တီႈပေႃႈၵေႃႈ ၼွင်ႉၼွႆႉ ႁၢင်ႈၶႃႈပေႃႈ။ ဢီႈႁင် ဢီႈႁင် မႂ်းငိူဝ်ႈမႂ်းလႃႈ။ ဢေႃႈ လွင်ႈငိူဝ်ႈလွင်ႈလၵ်းၼႆႉ မီးတီႈပေႃႈၽၵ်းၶႃႈ မႄႈတူဝ်ဝႃႈၼႆၶႃႈၼေႃႈ။ လုၵ်ႈယိင်းၵဝ်ၼႆႉ လၵ်းတႄႉၼႆၵေႃႈ တေလၵ်းၸွမ်းသူပ်းၸွမ်းၵႂၢမ်းဢေႃႈ။ လုၵ်ႈယိင်းၵဝ်ၼႆႉ ငိူဝ်ႈတႄႉၼႆၵေႃႈ တေငိူဝ်ႈၸွမ်းသူပ်းၸွမ်းၵႂၢမ်းၶႃႈဢေႃႈ။ ဢဝ်ပေႃႈဝႃႈပႆဢေႃႈ။ ၵဝ်တႄႉ ၵဝ်ၶႂ်ႈမိူဝ်းလၵ်း မိူဝ်းသမ်ႉလၵ်းဢႃႈ။ ဢၼ်တီႈလုၵ်ႈယိင်းလၵ်းၵႃႈလႂ်ၶႃႈလႃႇပေႃႈ၊ မိူဝ်းၶဝ်ႈၽၵ်းၵႂႃႇၸူးပိူၼ်ႈႁိုဝ်။ ၼၼ်ႉတႄႉ ပိူၼ်ႈယွၼ်းၵိၼ်လူးပေႃႈ၊ ပိူၼ်ႈယွၼ်းတၢၼ်ႇမႃး ပေႃးဢမ်ႇပၼ်ၼၢႆမႃးၶႃႈၵေႃႈ ၼၢႆမႃးၶႃႈၵေႃႈ ဢဝ်ၵႂႃႇပၼ်တႄႉဢေႃႈ။ မၼ်းပဵၼ်ၽႂ်။ မၼ်းယူႇမိူင်းပႃႇရႃႇၼသီႇပုၼ်ႉၶႃႈဝႃႈ။ ၵူၼ်းမီးယႃႉၵူၼ်းၽၢၼ် မီးမီးၽၢၼ်ၽၢၼ်ၼႆႉ မၼ်းဝႃႈၵေႃႈၶႃႈ၊ မၼ်းဝႃႈတႄႉ ပဵၼ်လုၵ်ႈၶူၺ်ႁေႃၶမ်းလႄႈ ပိူၼ်ႈဢဝ်ၵွင်တိပ်ႉမၼ်းၼႆႉ မၼ်းၵူဝ်တၢႆလႄႈ မၼ်းပၢႆႈဝႃႈၼႆၵွႆးဢေႃႈ။ မိူဝ်ႈၽုၵ်ႈ မႂ်းႁွင်ႉမႃးၵႆႈႁေႃၼႆႉ ပေႃးမၼ်းမီးပိၺ်ႇၺႃႇ မၼ်းတေလႆႈပဵၼ်ၶူၺ်ႁေႃၶမ်း၊ ပေႃးမၼ်းမီးပိၺ်ႇၺႃႇ ႁႃမိူဝ်ႈၽုၵ်ႈ လႆႈပဵၼ်ၶူၺ်လိၼ် ၵႃႈၼႆႉဝႃႈ တႃႇသွင်ၶူၺ်ၼႆႉ တေပဵၼ်ဢၼ်မႃးၶူၺ်ၼိုင်ႈ ၼွၼ်းၼွၼ်း မၼ်းၵေႃႈ ဢီးလူၸႂ်ၵျႃႉဢေႃႈ။ မိူဝ်ႈလဵဝ်မႃး မိူဝ်ႈၽုၵ်ႈၼၢင်းဢွၵ်ႇၵႂႃႇၶႆႈၼႂ်းသူၼ်ၼႃႇ ပီႈဢိူၺ်း ပီႈ ဢိူဝ်ႈ ပႆႇလႆႈ 7 ဝၼ်းမႃးလႃႇ မႃးဢေႃႈ။ ပေႃႈႁွင်ႉမိူဝ်းၵႃႈႁေႃဝႃႈ မိူဝ်ႈၼႆႉ ဝႃႈၼၼ်ၼႃႇ။ ဝႃႈၼၼ်ဢေႃႈ။ ပေႃးပီႈမီးပိင်ႇၺႃႇၼႆ တေလႆႈပဵၼ်ၶူၺ်ႁေႃၶမ်းဝႃႈ၊ ပေႃးပီႈႁဝ်းမီးပိင်ႇၺႃႇၼႆ တေပဵၼ်ၶူၺ်လိၼ်ဝႃႈ မိူဝ်ႈၼႆႉပီႈဢိူၺ်း။ ပဵၼ်ၶူၺ်သင်ၵေႃႈ ၸူမ်းဢႃႈပီႈ။ ၶူၺ်ႁေႃၶမ်းၵေႃႈ ယူႇမိူင်းသူဢႃႈ၊ ၶူၺ်လိၼ်ၵေႃႈ ၶိုၼ်းယူႇမိူင်းသူ ၵၢင်ၼၼ်ႉၵေႃႈ ၸူမ်းဢႃႈ။ ၶူၺ်သင်ၵေႃႈယဝ်ႉ ပတ်ႉဢဝ်ၶိုၼ်ႈမႃးၼႆ။ ပဵၼ်မႂ်းၼႆႁႃႉ၊ မႂ်းၵိၼ်ၶဝ်ႈ ဢၼ်ၼႆႉ ၼၢင်းဢဝ်ၵႂႃႇပၼ်ၼႆ။ ၼေႃႈ ၼေႃႈ ၸႂ်ႈလီၶႃႈၼေႃႈ တၢင်ႇႁူဝ်ၼေႃႈ ၶႃႈၸဝ်ႈၶဝ်လီၶႃႈၼေႃႈ။ ၼေႃႈ။